မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းသၢႆငၢႆငဝ်းလၢႆး တၢင်းပွတ်းတွၼ်ႈယူႇၶရဵၼ်းၼႆႉၶႃႈဢေႃႈ။ ပၢင်တိုၵ်းဝူင်ႈၵၢင် ရတ်ႉသျႃးလႄႈတင်းယူႇၶရဵၼ်းၼႆႉ ဢမ်ႇပႆႇၵိုတ်းၶႃႈၼႃႇ၊ ယဝ်ႉၵေႃႈ မိူၼ်ႁၢင်ႈဝႃႈ တိူဝ်းႁၢဝ်ႈႁႅင်းမႃး။ လိူဝ်သေၼၼ်ႉၵေႃႈ ႁဝ်းမႃးထွမ်ႇတူၺ်းပႃး လွင်ႈတၢင်းယၢပ်ႇၽိုတ်ႇ ၵူၼ်းဝၢၼ်ႈၵူၼ်းမိူင်းၼေႃႈ။ ဢိင်ၼိူဝ်ပဵၼ်ပၢင်တိုၵ်းမႃး ၶၢဝ်းတၢင်းၵေႃႈ ႁိုင်လၢႆပီယဝ်ႉ။ ၽဝၸၢတ်ႈပၢၼ်ၵူၼ်းမိူင်း ၼႂ်းပိုၼ်ႉတီႈၶႃႈလူး သမ်ႉပဵၼ်ၸိူင်ႉႁိုဝ်ၽွင်ႈလႄႈ ၸိူင်ႉၼႆၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆး ဢၼ်ပေႃႇပဵၼ်မႃး မိူဝ်ႈဝႃးၼႆႉၶႃႈၼေႃႈ၊ ဝၼ်းထီႉ 16 လိူၼ်ထူၼ်ႈ 8 ပီ 2026 ၼႆႉၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ၶႃႈ၊ လႆႈႁူႉဝႃႈ ၾူင်တရူၼ်းၼႆႉၶႃႈၼႃႇ ပိုတ်ႇတိုၵ်းသႂ်ႇ တီႈႁိမ်းႁွမ်းဝဵင်းလူင်မွတ်ႉသၵူဝ်ႇၼႆႉ ၽွင်းၵၢင်ၶိုၼ်းလိုၵ်ႉ တေလႆႈဝႃႈ ႁၢဝ်ႈႁႅင်းဝႆႉၼႆၶႃႈဢေႃႈ။ တၢင်းၾၢႆႇယူႇၶရဵၼ်းၼၼ်ႉၶႃႈ လႆႈပွႆႇတရူၼ်းၼႆႉၶႃႈၼႃႇ လၢႆပၢၵ်ႇလမ်းၶႃႈ မုင်ႈၸူး လၢႆလၢႆပိုၼ်ႉတီႈ ၼႂ်းမိူင်းရတ်ႉသျႃးၶႃႈ။ ယူႇတီႈႁွင်ႈၵၢၼ်လူင်ၾၢႆႇၵႅတ်ႇၶႄရတ်ႉသျႃးၼႆႉၵေႃႈ လၢတ်ႈဝႃႈ ၸၢင်ႈႁႄႉႁၢမ်ႈသွႆတူၵ်းလႆႈ တရူၼ်းၼႆႉ မွၵ်ႈ 822 လမ်းၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈ သွၼ်ႇပဵၼ်လွင်ႈပိုတ်ႇတိုၵ်း လူၺ်ႈတရူၼ်း ဢၼ်ပွၵ်ႈၵမ်းယႂ်ႇတီႈသုတ်း ၼပ်ႉတင်ႈတႄႇ ပၢင်တိုၵ်းၼႆႉ တႄႇမီးမႃး ဝႃႈႁဵတ်းၸိူင်ႉၼႆၶႃႈ။ လႆႈႁူႉဝႃႈ ၾူင်တရူၼ်းၶွင်ယူႇၶရဵၼ်းၼႆႉၶႃႈၼႃႇ မုင်ႈၸူးၼႂ်းပိုၼ်ႉတီႈ ဢၼ်ၵဵပ်းဝႆႉၶူဝ်းၶွင်ၵုၼ်ႇၵႃႉတၢင်းၶၢႆ ဢၼ်ၶၢႆတၢင်းဢွၼ်ႊလၢႆႊ ပလႅတ်ႉၾွမ်ႇ ဢီႇၶွမ်ႊမိူဝ်ႉသ် ဢၼ်ယႂ်ႇၶွင်ရတ်ႉသျႃး တၢင်းၵႂၢင်ႈမၼ်းၼႆႉ မွၵ်ႈ 250,000 တရၢင်းမႅတ်ႉၼႆၼေႃႈ။ သေယဝ်ႉၵေႃႈ မၼ်းၵေႃႈတိုၵ်ႉၶိူၵ်ႈၵုၼ်ႇၵႃႉတၢင်းၶၢႆ ဝႃႈသင်ဝႃႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ထိုင်တီႈႁဵတ်းႁႂ်ႈၾႆးလုၵ်ႉမႆႈႁၢဝ်ႈႁႅင်း ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ တၢင်းၾၢႆႇယူႇၶရဵၼ်းၶဝ်တႄႉၵေႃႈ လၢတ်ႈဝႃႈ ပဵၼ်လွင်ႈႁဵတ်းႁၢႆႉပႅတ်ႈ ဢၼ်ပဵၼ်ငဝ်ႈငႃႇ လွင်ႈတီႈဢၼ်မီးသုၼ်ႇၵၢၼ်ၸွႆႈထႅမ် ၾၢႆႇတၢင်းၵၢၼ်ငိုၼ်း လႄႈ ၶိူင်ႈၸႂ်ႉၶူဝ်းတိုဝ်း တၢင်းၵၢၼ်သိုၵ်းၶွင်ရတ်ႉသျႃး ဝႃႈၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ တွၼ်ႈထီႉ 2 ၶႃႈ။ မီးလွင်ႈႁဵတ်းႁၢႆႉပႅတ်ႈ ဢၼ်ပဵၼ်ႁူင်းထွင်ၼမ်ႉမၼ်း လႄႈ ႁူင်းႁဵတ်းဢွၵ်ႇႁႅင်းထၢတ်ႈ လႄႈ ၸိူဝ်းၼႆႉ ဢွၼ်ၼႃႈၼႆႉၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇယူႇၶရဵၼ်းၼႆႉ လႆႈသူင်ႇတရူၼ်းၵႂႃႇ တၢင်းၵႆမၼ်းၼႆႉ 1,200 ၵီႇလူဝ်ႇမႅတ်ႉၶႃႈ ၶဝ်ႈပိုတ်ႇတိုၵ်းတီႈဝဵင်း Nizhnekamsk ၼႆၶႃႈ တၢင်းပွတ်းတွၼ်ႈ တႃႇတႃႇသထၢၼ်ႇ တီႈၼႆႈၼႆႉသမ်ႉၼႆႉ ပဵၼ်တီႈတင်ႈတီႈမီးဝႆႉ ႁူင်းထွင်ၼမ်ႉမၼ်း လႄႈ ပိုၼ်ႉတီႈဢၼ်ႁဵတ်းဢွၵ်ႇႁႅင်းထၢတ်ႈ ဢၼ်လမ်ႇလွင်ႈ ႁဵတ်းၸိူင်ႉၼႆၼေႃႈ။ ဢိင်ၼိူဝ်ပိူင်ပဵၼ်ပွၵ်ႈၵမ်းၼႆႉယဝ်ႉၵေႃႈၼႆ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ တီႈဢေႇမၼ်းၼႆႉ 13 ၵေႃႉၶႃႈ။ ၵမ်းၼႆႉမႃးထႅင်ႈၶႃႈ မီးလွင်ႈပိုတ်ႇတိုၵ်းသႂ်ႇႁူင်းႁဵတ်းဢွၵ်ႇႁႅင်းထၢတ်ႈ ဢၼ်ၵဵဝ်ႇၵပ်းလူၺ်ႈလွင်ႈၶိူင်ႈၵွင်ႈၵၢင်ႇထႅင်ႈၼႆၶႃႈ။ ဢၼ်ၼႆႉသမ်ႉပဵၼ်ၵႂႃႇတၢင်းပွတ်းတွၼ်ႈတႂ်ႈၼေႃႈ။ တၢင်းၾၢႆႇယူႇၶရဵၼ်းၶဝ်ၼၼ်ႉၼႆ လႆႈပွႆႇတရူၼ်းလႄႈမၢၵ်ႇၸိူဝ်းၼႆႉၼႃႇ မွၵ်ႈ 150 လမ်းၶႃႈ ပိုတ်ႇတိုၵ်းသႂ်ႇႁူင်းၵၢၼ်ႁူင်းငၢၼ်း ဢၼ်ပဵၼ်ၵွင်ႈၵဵဝ်ႇၵၼ်တင်းၶွင်လူင်ပွင်ၸိုင်ႈၸိူဝ်းၼႆႉ ပဵၼ်တီႈဢၼ်ႁဵတ်းဢွၵ်ႇႁႅင်းထၢတ်ႈ တွၼ်ႈတႃႇဢဝ်မႃးၸႂ်ႉတိုဝ်းၼႂ်းတွၼ်ႈၶွင်ၵွင်ႈၵၢင်ႇ ၶွင်တပ်ႉသိုၵ်းရတ်ႉသျႃးၼႆၶႃႈဢေႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈထီႉ 3 ပဝ်ႉမၢႆ ဢၼ်တီႈရတ်ႉသျႃးၶဝ်တွပ်ႇၶိုၼ်း ႁဵတ်းၸိူင်ႉၼႆၼေႃႈ။ ယူႇတီႈ ၸွမ်ၸိုင်ႈဝူဝ်ႇလူဝ်ႇ ယွၼ်းၼွမ်းၶႃႈ ၸွမ်ၸိုင်ႈဝူဝ်ႇလူဝ်ႇတီႇမီႇယႃႇ ၸႄႇလႅၼ်ႇသၵီႇ ၽူႈၼမ်းယူႇၶရဵၼ်းၶႃႈ ၵေႃႈလၢတ်ႈဝႃႈ လွင်ႈတီႈဢၼ်ဢဝ်တရူၼ်း တင်းၼမ်တင်းလၢႆ ၶိူင်ႈၵွင်ႈၵၢင်ႇသႅၼ်းပၢၼ်မႂ်ႇၼႆႉ ဢၼ်ယိုဝ်းၶဝ်ႈၵႂႃႇၼႆႉတႄႉၵေႃႈ ပိူဝ်ႈတႃႇတေၵႂႃႇတတ်းပႅတ်ႈဢဵၼ်ႁႅင်းၼမ်ႉမၼ်း ယဝ်ႉၵေႃႈ တတ်းပႅတ်ႈဢဵၼ်ႁႅင်းဢၼ်ၵမ်ႉထႅမ်ၾၢႆႇတၢင်းၵၢၼ်သိုၵ်း ယဝ်ႉၵေႃႈ ပိူဝ်ႈတႃႇသၢင်ႈလွင်ႈမိပ်ႇဢီး ထိုင်ရတ်ႉသျႃးပႃးၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ တၢင်းၾၢႆႇယူႇၶရဵၼ်းၼႆႉ ဢမ်ႇငၢႆႈငၢႆႈယဝ်ႉၼႃႇ ၸၢင်ႈပိုတ်ႇတိုၵ်းလႆႈထိုင်ပိုၼ်ႉတီႈဢၼ်လမ်ႇလွင်ႈလမ်ႇလွင်ႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢိင်ၼိူဝ်ဢၼ်ပိုတ်ႇတိုၵ်းၼႆႉႁေ မၼ်းၵေႃႈဢမ်ႇၸႂ်ႈလႄႈဝႃႈ တိူဝ်ႉၶိူၵ်ႈတင်းသိုၵ်းၵၼ်ၼၼ်ႉၵူၺ်း မၼ်းတိူဝ်ႉၶိူၵ်ႈပႃး လွင်ႈယူႇသၢင်ႈၵိၼ်သဝ်းၶွင်ၵူၼ်းမိူင်း ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ တၢင်းၾၢႆႇရတ်ႉသျႃးၵေႃႈ မီးလွင်ႈတွပ်ႇတႅၼ်းၶိုၼ်းမိူၼ်ၵၼ်ၼႆၶႃႈ။ ၼႂ်းၶၢဝ်းၶိဝ်းလဵဝ်ၵၼ်ၼၼ်ႉၵူၺ်းၼႆ ရတ်ႉသျႃးၼၼ်ႉၵေႃႈ လႆႈသူင်ႇၶိူင်ႈၵွင်ႈၵၢင်ႇ ယဝ်ႉၵေႃႈ ပွႆႇတရူၼ်းမွၵ်ႈ 100 လမ်းၸိူဝ်းၼႆႉၶႃႈ ယိုဝ်းပွၵ်ႈသူႇၸူး ယူႇၶရဵၼ်းၶိုၼ်းၼႆၶႃႈၼႃႇ ယိုဝ်းသႂ်ႇႁူင်းၵၢၼ်လဵၵ်း လဵၵ်း ယဝ်ႉၵေႃႈ ႁူင်းၵၢၼ်ၶူင်းသၢင်ႈပိုၼ်ႉထၢၼ် တီႈၼႂ်းဝဵင်းလူင်ၶဵပ်ႈ ယဝ်ႉၵေႃႈ မိူင်းႁိမ်းႁွမ်းၶႃႈ ထိုင်တီႈမီးၵူၼ်းလူႉသဵင်ႈသၢႆၸႂ်လႄႈ မၢတ်ႇၸဵပ်းမိူၼ်ၵၼ်။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CBS News တၢင်ႇဝႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ပိုၼ်ႉတီႈ တီႈလႂ်ဝၢၼ်ႈလႂ်မိူင်းလႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈမီးပၢင်တိုၵ်းၼႆၸိုင်ၼႆ ဢၼ်တိူဝ်ႉၶိုၵ်ႉတႄႉၵေႃႈ ပဵၼ်ၵူၼ်းမိူင်းၼႆၶႃႈ။ ဢိင်ၼိူဝ်ပၢင်တိုၵ်းဢၼ်ပဵၼ်မႃး ၶၢဝ်းတၢင်းႁိုင် ဝူင်ႈၵၢင်ရတ်ႉသျႃးလႄႈတင်း ယူႇၶရဵၼ်းၼႆႉ ယူႇတီႈၸၢတ်ႈၸိုင်ႈလုမ်ႈၾႃႉ UN ၶႃႈ မီးလွင်ႈၶႃႈလၢမ်းဝႃႈ ၵူၼ်းဝၢၼ်ႈၵူၼ်းမိူင်း မွၵ်ႈ 10.8 လၢၼ်ႉၼႆႉၶႃႈၼေႃႈ ယင်းလူဝ်ႇလွင်ႈတၢင်းၸွႆႈထႅမ်ဝႆႉယူႇ ယွၼ်ႉၵွပ်ႈပိူဝ်ႈဝႃႈ ၸိူဝ်းၶဝ်ၼၼ်ႉ ႁူပ်ႉထူပ်းၺႃးလွင်ႈတၢင်းယၢပ်ႇၽိုတ်ႇၸိူင်ႉၼႆၶႃႈဢေႃႈ။ ဢၼ်ၸိူဝ်းၶဝ်ထူပ်းတၢင်းယၢပ်ႇၽိုတ်ႇၼႆႉ သမ်ႉမီးဢီႈသင်ၽွင်ႈၼႆ တွၼ်ႈထီႉၼိုင်ႈၼႆႉ ပဵၼ်လွင်ႈယူႇသၢင်ႈၵိၼ်သဝ်းၼႆၶႃႈ။ ရတ်ႉသျႃးၼႆႉၼႆ ၶဝ်ၼႆႉၵေႃႈ ပၵ်းၸႂ်ႁဵဝ်ႇၵေႃႈ ယိုဝ်းသႂ်ႇ မိူၼ်ၸိူင်ႉၼင်ႇ ႁူင်းၾႆးၾႃႉ လႄႈၸိူင်ႉၼႆၶႃႈ ထိုင်တီႈႁဵတ်းႁႂ်ႈ မၢင်တီႈမၢင်တွၼ်ႈၼႆႉ မီးၾႆးၾႃႉၸႂ်ႉတိုဝ်း ဢမ်ႇၵုမ်ႇထူၼ်ႈပဵင်းပေႃး ႁဵတ်းၸိူင်ႉၼႆဢေႃႈ။ ၽွင်းတီႈဢၼ်ၶၢဝ်းၵတ်းၼႆႉ ၵူၼ်းမိူင်းၼႆႉ ယိင်ႈၶႅၼ်းတုၵ်ႉၶၼႆၶႃႈၼႃႇ။ မၢင်ပွၵ်ႈမၢင်လႂ်ၼႆႉ မၼ်းၵတ်းႁႅင်းၼႃႇ ဢလႃးပဵၼ်ထိုင် မၢႆးၼတ်ႉ 15 ထိုင် 20 လႄႈၸိူင်ႉၼႆၼႆႉ ၵူၼ်းမိူင်းဢမ်ႇမီးၾႆးၾႃႉၸႂ်ႉ ဢမ်ႇမီးၼမ်ႉၸႂ်ႉ ဢမ်ႇမီးႁီးတိူဝ်ႇၸႂ်ႉ ပေႃးဝႃႈၼႆၸိုင်ၼႆ မၼ်းယၢပ်ႇတႄႉတႄႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ၵူၼ်းဢႃႇယုယႂ်ႇၶဝ် ဢၼ်မီးဝႆႉယူႇၼိူဝ်ႁိူၼ်းတိုၵ်းသုင် မၢင်ႁိူၼ်းမၢင်တီႈၼႆႉ ပိူၼ်ႈၵေႃႈတေယူႇႁိူၼ်းပဵၼ်ၸၼ်ႉပဵၼ်ၸၼ်ႉ ႁဵတ်းၼႆၸိုင် ပေႃးဝႃႈမီးၾႆးၾႃႉတႄႉၵေႃႈ တေၶိုၼ်ႈလူင်းလိပ်း မၼ်းတေမီးလိပ်းၶီႇၸိူင်ႉၼႆၼေႃႈ။ ပေႃးဝႃႈဢမ်ႇမီးၾႆးၼႆ လိပ်းၵေႃႈဢမ်ႇၸၢင်ႈႁဵတ်းၵၢၼ် ဢၼ်ၼႆႉၵေႃႈ ယၢပ်ႇတႄႉၼႆၶႃႈဢေႃႈ။ ဢၼ်ၼႃႇၼႃႇတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ပေႃးဝႃႈထိုင်မႃးၶၢဝ်းၵတ်း ပေႃးဢမ်ႇမီးႁီးတိူဝ်ႇ ဢမ်ႇမီးၶိူင်ႈၸွႆႈႁဵတ်းလွင်ႈတၢင်းဢုၼ်ႇၼႆ ၶၢၼ်ၸႂ်ၼႃႇၶႃႈၼႃႇ ယွၼ်ႉဝႃႈမၼ်းၵတ်းႁႅင်းၼႃႇ ဢလႃးႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသွင်ၶႃႈ။ ၵူၼ်းမိူင်းၼႆႉ လႆႈၽၢတ်ႇယၢၼ်ႁိူၼ်းယေး လႆႈပၢႆႈၽေးၶႃႈ။ လႆႈႁူႉဝႃႈ ၵူၼ်းဝၢၼ်ႈၵူၼ်းမိူင်း မွၵ်ႈ 3.7 လၢၼ်ႉၵေႃႉၼႆႉ ယဵၼ်းပဵၼ်ၵူၼ်းယၢၼ်မိူင်းပႅတ်ႈ။ ၸိူဝ်းၶဝ်ၼႆႉၵေႃႈ လႆႈၵႂႃႇယူႇတီႈ IDP ၶႃႈၼေႃႈ ႁူင်းသဝ်းၵူၼ်းပၢႆႈၽေး။ ပေႃးယဝ်ႉၵေႃႈ ထႅင်ႈ 5.9 လၢၼ်ႉၵေႃႉၼႆႉသမ်ႉၼႆ လႆႈပဵၼ်ၵူၼ်းယၢၼ်မိူင်း ပၢႆႈဢွၵ်ႇမိူင်း ၵမ်ႈၼမ်တႄႉၵေႃႈ ၵႂႃႇတၢင်းၵုၼ်ယူးရူပ်ႉ ၸိူဝ်းၼႆႉၶႃႈ။ ႁိူၼ်းယေးၵေႃႈ လူႉၵွႆၵူၼ်ႇပင်းၼႆၶႃႈဢေႃႈ။ လႆႈႁူႉဝႃႈ ႁိူၼ်းယေးဝႃႈ ၶွၼ်ႇတူဝ်ႇ တီႈယူႇတၼ်းသဝ်း ၵူၼ်းဝၢၼ်ႈၵူၼ်းမိူင်းၼႆႉ မွၵ်ႈ 2.5 လၢၼ်ႉ တီႈပတ်းပိုၼ်ႉတူဝ်ႈမိူင်းၼႆႉ လႆႈၺႃးၸၢၵ်ႇပၢင်တိုၵ်းႁဵဝ်ႇၵေႃႈ လႆႈလူႉလႆႈၵွႆၵႂႃႇ ထိုင်တီႈဢမ်ႇၸၢင်ႈယူႇသၢင်ႈသဝ်းလႆႈယဝ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသၢမ်ၶႃႈ။ ၽွၼ်းတုမ်ႉယွၼ်ႈတေႃႇလုၵ်ႈဢွၼ်ႇၼေႃႈ ၵၢၼ်ႁဵၼ်းၵၢၼ်သွၼ်လႄႈ ၸိူင်ႉၼႆၼႆႉ မိူၼ်ၼင်ႇႁူင်းႁဵၼ်းၼႆႉၼႃႇ လၢႆတီႈ တေလႆႈဝႃႈပဵၼ်ႁဵင်တီႈ ၸိူင်ႉၼႆၶႃႈ မၼ်းလႆႈလူႉလႆႈၵွႆၶႃႈၼေႃႈ။ ၵၢၼ်ႁဵၼ်းၵၢၼ်သွၼ်ၼႆႉၵေႃႈ လႆႈပဵၼ်ပၢႆးလႅၵ်ႈလၢႆႈ လႆႈသွၼ်ဢွၼ်ႊလၢႆႊႁႃႉ မၢင်ၸိူဝ်းၵေႃႈ လႆႈၵႂႃႇသွၼ်တႂ်ႈလိၼ် ၸိူင်ႉၼႆၶႃႈ။ ၼႆႉၵေႃႈ မၼ်းၵေႃႈ တိူဝ်ႉၶိူၵ်ႈတေႃႇလုၵ်ႈဢွၼ်ႇႁဵၼ်းၶႃႈၼေႃႈ တိူဝ်ႉၶိူၵ်ႈတေႃႇပၢႆးၸႂ်လႄႈ ၸိူင်ႉၼႆပႃးၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းမီးလွင်ႈပိုတ်ႇတိုၵ်းသႂ်ႇႁူင်းၾႆးၾႃႉ ၾႆးၾႃႉၵႆႉၵႆႉလပ်းမွတ်ႇလႄႈ ႁဵတ်းႁႂ်ႈလုၵ်ႈဢွၼ်ႇၼႆႉၵေႃႈ မၼ်းၸၢင်ႈလႆႈႁဵၼ်းလီလီငၢမ်းငၢမ်းၶႃႈၼေႃႈ။ မိူၼ်ၸိူင်ႉဝႃႈ ႁဵၼ်းၼိူဝ်ဢွၼ်ႊလၢႆႊလႄႈ ၸိူင်ႉၼႆၵေႃႈ ဢမ်ႇငၢႆႈၶႃႈ။ ႁူမ်ႈပႃးထိုင်လုၵ်ႈဢွၼ်ႇၼႆႉ ၶဝ်ၵေႃႈဝူၼ်ႉၼမ်ၶမ်ၸႂ် ၶဝ်ၵေႃႈၵူဝ်ၶႃႈၼေႃႈ။ ၵမ်းၵမ်းၵေႃႈ လႆႈငိၼ်းသဵင်သၢႆႇရႅၼ်ႇ သဵင်ပၼ်ၾၢင်ႉတိူၼ်ၽေး တၢင်းၵၢင်ႁၢဝ်ၼႆႉ ၶႂ်ႈဝႃႈ ၵူဝ်ဝၼ်း ၸိူင်ႉၼႆဢေႃႈ။ ၵမ်းၼႆႉ မႃးတူၺ်းထႅင်ႈတွၼ်ႈထီႉသီႇၶႃႈ။ တိူဝ်ႉၶိူၵ်ႈတေႃႇၵၢၼ်ႁႃၵိၼ်လဵင်ႉတွင်ႉ ႁူင်းၵၢၼ်ႁူင်းငၢၼ်းဝႃႈ ပၢႆးမၢၵ်ႈမီးတင်းၼမ်တင်းလၢႆၼႆႉ လႆႈပိၵ်ႉၵႂႃႇၼႆႉ ၼမ်ၼႃႇဝႃႈ။ လၢႆလၢႆၵူၼ်းၼႂ်းၼႃႈႁေႃတေႃႇႁိူၼ်းၵေႃႈ လူတ်းယွမ်းလူင်း ၼင်ႇတႄႉတႄႉဝႃႈဝႃႈ ၸိူင်ႉၼႆၶႃႈဢေႃႈ။ ၵမ်းၼႆႉသမ်ႉ ငိုၼ်းၵႆႇငိုၼ်းပွင်းၶႃႈ ၶူဝ်းၶွင်ၵႃႈၶႃႈၼေႃႈ ၵႃႈၶၼ် ၵူၼ်းၵႃႉတၢင်းၶၢႆဝႃႈ ၼမ်ႉမၼ်းဝႃႈ ယဝ်ႉၵေႃႈ ၵႃႈၾႆးဝႃႈ ၸိူင်ႉၼႆ ၶိုၼ်ႈၶႃႈၼႃႇ ပီႈၼွင်ႉၶႃႈ။ တေလႆႈဝႃႈ ၶိုၼ်ႈၼႆႉ ၶိုၼ်ႈတႄႉၶိုၼ်ႈဝႃႈ ၵူၼ်းဝၢၼ်ႈၵူၼ်းမိူင်း မွၵ်ႈ 160% ၼႆႉ ဢမ်ႇၸၢင်ႈၸၢႆႇ ၵႃႈၼမ်ႉၵႃႈၾႆး ဢမ်ႇၼၼ်ၵေႃႈ ၵႃႈႁႅင်းထၢတ်ႈ ၽွင်းၶၢဝ်းၵတ်းလႆႈၶႃႈၼႃႇ။ သင်ဝႃႈဢမ်ႇလႆႈႁပ်ႉငိုၼ်းၵမ်ႉၸွႆႈ တီႈၼွၵ်ႈဝၢၼ်ႈၼွၵ်ႈမိူင်း တီႈဢၼ်ပိူၼ်ႈမႃးၸွႆႈထႅမ်ၸိူဝ်းၼၼ်ႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉႁႃႈၶႃႈ။ ပၢႆးယူႇလီတူဝ် ပၢႆးယူႇလီပၢႆးၸႂ်ၼႆၶႃႈဢေႃႈ။ ၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်းယႂ်ႇ ႁူမ်ႈပႃးထိုင်ဝဵင်းလူင်ၶဵပ်ႈၶႃႈ ယဝ်ႉၵေႃႈ ဢၼ်ယူႇႁိမ်းၼႃႈပၢင်တိုၵ်းလႄႈ ၸိူဝ်းၼႆႉၶႃႈ လႆႈၸႂ်ႉတိုဝ်း ၽဝၸၢတ်ႈပၢၼ် လူၺ်ႈတၢင်းၵူဝ်ၵူဝ်ႁႄႁႄ သဵင်သၢႆႇရႅၼ်ႇ ၾၢင်ႉတိူၼ်ၼႆၼေႃႈ။ ပေႃးယဝ်ႉၵေႃႈ ၽေးဢၼ်လုၵ်ႉမႃးတီႈတရူၼ်းဝႃႈ မၢၵ်ႇဝႃႈ သင်ဝႃႈၸိူဝ်းၼႆႉ ၶဝ်လႆႈယူႇလူၺ်ႈ ၵူဝ်ၵူဝ်ႁႄႁႄ ယူႇတႃႇသေႇၼႆ။ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းတွၼ်ႈၼႆႉတႄႉ ၽဝၸၢတ်ႈပၢၼ်ၵူၼ်းမိူင်းၼႆႉ မၢင်တီႈမၢင်တွၼ်ႈ သမ်ႉပေႃးၶႂ်ႈယၢပ်ႇလိူဝ် ၵူၼ်းမိူင်းႁဝ်းၵေႃႈ ပဵၼ်လႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းတၢင်းပုၼ်ႉၼႆႉ ပိူၼ်ႈယိုဝ်းပိူၼ်ႈတိုၵ်းၵၼ်ၼႆႉ မၢၵ်ႇၼႆႉ မၼ်းၸႂ်ႈလဵၵ်ႉလဵၵ်ႉၶႃႈၼေႃႈ မၢၵ်ႇယႂ်ႇမၢၵ်ႇလူင်ဝႃႈ ႁဵတ်းၼႆၼၼ်ႉၼႃႇၼႄႇ။ ၵမ်းၼႆႉမႃးထႅင်ႈၶႃႈ တိုၵ်ႉၶိုၵ်ႉပၢႆးၸႂ်ၼႆၶႃႈၼေႃႈ။ ၼႃႈႁေႃတေႃႇႁိူၼ်းမၢင်လင်ၼႆႉၶႃႈၼႃႇ လႆႈသုမ်းၵူၼ်းတီႈႁၵ်ႉၼေႃႈ မိူၼ်ၸိူင်ႉဝႃႈ လုၵ်ႈၶဝ်ၵႂႃႇႁၢပ်ႇထၢမ်းၵၢၼ်သိုၵ်း လႆႈၵႂႃႇၶဝ်ႈၼႂ်းပၢင်တိုၵ်း လႆႈႁပ်ႉလွင်ႈတၢင်းၸဵပ်း လႆႈလူႉသဵင်ႈသၢႆၸႂ် ဝႃႈၸိူင်ႉၼႆႁေၵေႃႈ တိုၵ်ႉၶိုၵ်ႉတေႃႇပၢႆးၸႂ် ၵူၼ်းၼႂ်းၼႃႈႁေႃတေႃႇႁိူၼ်း ဝႃႈသင်ဝႃႈၸိူင်ႉၼႆ တႄႉတႄႉဝႃႈဝႃႈၼႆၶႃႈ။ ဢၼ်ၼႆႉၵေႃႈပဵၼ်လွင်ႈတၢင်းယၢပ်ႇၽိုတ်ႇလႄႈ လွင်ႈၶဵင်ႇတႃႉလူင် ဢၼ်ၵူၼ်းဝၢၼ်ႈၵူၼ်းမိူင်းယူႇၶရဵၼ်းၶဝ် ႁူပ်ႉထူပ်းၺႃးယူႇ ၽွင်းယၢမ်းလဵဝ်ၼႆႉ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ USA UNHCR တၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼေႃႈ။ ပၢင်တိုၵ်းဢၼ်ဝႃႈၼႆႉတႄႉ ပၢင်ပွၵ်ႈမၢင်လႂ် ပေႃးဝႃႈၵူၼ်းယူႇတီႈၵႆၵႆႁေ တူၺ်းတီႈၵေႃႈ တေႁၼ်ဝႃႈ ၾၢႆႇၼၼ်ႉတိုၵ်းၵႂႃႇၾၢႆႇၼၼ်ႉ ၾၢႆႇၼၼ်ႉတိုၵ်းၵႂႃႇၾၢႆႇၼၼ်ႉ တိုၵ်းၵၼ်ၵႂႃႇတိုၵ်းၵၼ်မႃးၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵူၼ်းမိူင်းဢၼ်ယူႇၼႂ်းပိုၼ်ႉတီႈမၼ်းတႄႉတႄႉတႄႉၵေႃႈ တုၵ်ႉၶ ထူပ်းတၢင်းယၢပ်ႇၽိုတ်ႇၼမ်တႄႉ ၼႆၼၼ်ႉၼႃႇၼႄႇ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ဢေႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။